ဝူတ်ႈၵၢမ်ႇ လုၵ်ႈပႂ်ႉလႄႈ ၵူၼ်းၸႂ်ႉ ၶိုၼ်းၼၢင်းလတ်ႉသုမႃႇလႃႇ။ ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ မီးယိင်းသၢဝ်ဢွၼ်ႇၵေႃႉၼိုင်ႈ မၼ်းၼၢင်းမီးၸိုဝ်ႈဝႃႈ ၼၢင်းလတ်ႉသုမႃႇလႃႇ။ မၼ်းၼၢင်းလႆႈၵႂႃႇႁဵတ်းၶႃႈၸႂ်ႉ တီႈႁိူၼ်းပုင်ႇၼႃးၶဝ်ၼၼ်ႉ။ ဝၢႆးသေၼၼ်ႉမႃး ပုင်ႇၼႃးၶဝ်ၼၼ်ႉၵေႃႈ မီးလုၵ်ႈပႂ်ႉသေ ဢဝ်လုၵ်ႈပႂ်ႉၶဝ်မႃးယူႇၸွမ်းၶဝ်။ လုၵ်ႈပႂ်ႉၶဝ်ၼၼ်ႉသမ်ႉ ဢၵျၢင်ႉမၼ်းၵႆႉၸႂ်လမ်ၼႃႇ မိူဝ်ႈမႃးယူႇၼႂ်းႁိူၼ်းၶဝ်မႂ်ႇမႂ်ႇတႄႉၵေႃႈလီယူႇ။ ပေႃးဝႃႈမၼ်းယူႇႁိုင်ႁိုင်မႃးယဝ်ႉၼႆ ဢၵျၢင်ႉမၼ်းၵေႃႈ ဢဝ်ဢွၵ်ႇမႃးလွႆးလွႆးသေ ၵႆႉပွင်ႉၵႆႉလႃႇ ၵႆႉႁႅမ်ၵူၼ်းၸႂ်ႉၶဝ်ၼၼ်ႉယူႇတႃႇသေႇ။ ၵူၼ်းၸႂ်ႉၼႂ်းႁိူၼ်းၶဝ်ၼၼ်ႉ မီးလၢႆၵေႃႉယူႇသေတႃႉၵေႃႈ ၵူၺ်းၵႃႈမၼ်းၼၢင်းသမ်ႉ ၵႆႉပွင်ႉၵႆႉလႃႇ ၵႆႉႁႅမ်ၼၢင်းလတ်ႉသုမႃႇလႃႇၼႆႉလိူဝ်သေပိူၼ်ႈ။ ထိုင်မႃးၼင်ႇဝၼ်းၼိုင်ႈ လုၵ်ႈပႂ်ႉၶဝ်ၼၼ်ႉ ၸႂ်လမ်တေႃႇၼၢင်းလတ်ႉသုမႃႇလႃႇသေ ၸၼ်ဢဝ်ၶူၼ်ႁူဝ်ၶွင်ၼၢင်းလတ်ႉသုမႃႇလႃႇ ၵူၼ်းၸႂ်ႉၶဝ်ၼၼ်ႉ မႃးႁႅမ်တႄႉႁႅမ်ဝႃႈ သမ်ႉပေႃးဢမ်ႇမီးၸႂ်ဢီးလူၼၢင်းလတ်ႉသုမႃႇလႃႇသေဢိတ်း။ ပေႃးဝႃႈႁႅမ်ႁိူဝ်ႉယဝ်ႉၵေႃႈ ပွႆႇၼၢင်းလတ်ႉသုမႃႇလႃႇၵႂႃႇ၊ ပေႃးဝႃႈႁိူဝ်ႉႁၢႆယဝ်ႉၵေႃႈ ၶိုၼ်းၵႂႃႇႁွင်ႉဢဝ်မႃးႁႅမ်တေႃႇထႅင်ႈ။ ဢၼ်ပဵၼ်ၼၢင်းလတ်ႉသုမႃႇလႃႇ ၵူၼ်းၸႂ်ႉၶဝ်ၼႆႉ လႆႈၶၢမ်ႇတၢင်းၶၢၼ်ၸႂ်တႄႉတႄႉဝႃႈဝႃႈ။ မၼ်းၼၢင်းၵေႃႈ ၸႂ်လဵၵ်ႉၸွမ်းၽဝၸၢတ်ႈပၢၼ်မၼ်း ဢၼ်လႆႈမႃးပဵၼ်ၵူၼ်းၸႂ်ႉပိူၼ်ႈသေ ထုၵ်ႇပိူၼ်ႈပေႉၵိၼ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်လီ ၼင်ႇႁိုဝ်သမ်ႉပေႃးတေပူၼ်ႉလွတ်ႈသေ တႂ်ႈမိုဝ်းၸဝ်ႈၼၢႆးၸႂ်ႁၢႆႉ။ မၼ်းၼၢင်းဝူၼ်ႉဝႃႈ ပေႃးၸဝ်ႈၼၢႆးပေႃႉႁႅမ်ၼႆ မၼ်းတေၸၼ်ဢဝ်ၶူၼ်ႁူဝ်သေ လၢၵ်ႈၵႂႃႇပေႃႉႁႅမ်။ ပေႃးၸိူင်ႉၼၼ် ၵဝ်တေထႃၶူၼ်ႁူဝ်ပႅတ်ႈသေ ၼင်ႇႁိုဝ်သမ်ႉပေႃးတေဢမ်ႇမီးၶူၼ်ႁူဝ်ႁႂ်ႈၸၼ်ထႅင်ႈၼၼ်ႉၼႆယူႇ။ မၼ်းၼၢင်းၵေႃႈ ၵႂႃႇတီႈသႃလႃးႁိမ်းၽင်ႇၼွင်ၼၼ်ႉသေ ၵႂႃႇထႃႁူဝ်ဢၢပ်ႇၼမ်ႉယဝ်ႉ ၸင်ႇမိူဝ်းႁိူၼ်းၸဝ်ႈၼၢႆးၶဝ်ၼၼ်ႉ။ ပေႃးဝႃႈလုၵ်ႈပႂ်ႉပုင်ႇၼႃးၶဝ်ၼၼ်ႉ ႁၼ်မၼ်းထႃၶူၼ်ႁူဝ်ပႅတ်ႈ ႁူဝ်မၼ်းလွမ်ယဝ်ႉၼႆ ယိင်ႈၶႅၼ်းၸႂ်လမ်လိူဝ်ႁႅင်းသေ သင်ႇႁႂ်ႈပိူၼ်ႈဢဝ်ၸိူၵ်ႈမႃးမတ်ႉႁူဝ်ၶွင်ၼၢင်းလတ်ႉသုမႃႇလႃႇသေ မၼ်းၼၢင်းၵေႃႈ ၵမ်ဢဝ်ပၢႆၸိူၵ်ႈၼၼ်ႉသေ လၢၵ်ႈၼၢင်းလတ်ႉသုမႃႇလႃႇမႃးပေႃႉႁႅမ်ထႅင်ႈ။ ပေႃးဝႃႈပေႃႉႁႅမ်ယဝ်ႉၼႆ သမ်ႉပၢႆတဵၵ်းတဵင်ဝႃႈ ဢမ်ႇပၼ်ၵႄႈၸိူၵ်ႈၼၼ်ႉဢွၵ်ႇ ပွႆႇမတ်ႉႁူဝ်ဝႆႉၸိူင်ႉၼၼ်။ ပေႃးဝႃႈလုၵ်ႈပႂ်ႉၶဝ်ၼၼ်ႉ ၸႂ်လမ်မႃးမိူဝ်ႈလႂ်သေဢမ်ႇဝႃႈၵေႃႈ တေၵႂႃႇၸၼ်ဢဝ်ပၢႆၸိူၵ်ႈတီႈႁူဝ်ၶွင်ၼၢင်းလတ်ႉသုမႃႇလႃႇၼၼ်ႉသေ မႃးပေႃႉႁႅမ်ထႅင်ႈ။ လတ်ႉသုမႃႇလႃႇ ဢၼ်ဝႃႈၼႆႉ ပွင်ႇဝႃႈ မီးၸိူၵ်ႈပဵၼ်တူင်ႇမတ်ႉၸပ်းႁူဝ်ၼႆယဝ်ႉ။ ဝၢႆးသေၼၼ်ႉမႃး မီးယူႇဝၼ်းၼိုင်ႈ ၽြႃးပဵၼ်ၸဝ်ႈ လႆႈၸႅတ်ႈတူၺ်းသတ်ႉတဝႃႇတင်းသဵင်ႈ မိူဝ်ႈၼႃႈမိူင်းၸမ်တေလႅင်းၼၼ်ႉ သမ်ႉလႆႈႁၼ်မႅၼ်ႈၺႃးၼၢင်းလတ်ႉသုမႃႇလႃႇ ဝႃႈမိူဝ်ႈၼႆႉတေပဵၼ်သေႃးတႃႇပၢၼ်ႇၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈၵႂႃႇၶျွတ်ႈၼၢင်းလတ်ႉသုမႃႇလႃႇ ၵႂႃႇၼင်ႈယူႇတႂ်ႈတူၼ်ႈမႆႉတူၼ်ႈၼိုင်ႈသေ ပွႆႇသၢႆငဝ်းႁိူဝ်ႈလႅင်းဢွၵ်ႇမႃး သမ်ႉပေႃးသွတ်ႇတူဝ်လူင်ဝႆႉ။ ၼၢင်းလတ်ႉသုမႃႇလႃႇ ဢၼ်ထုၵ်ႇၸဝ်ႈၼၢႆးပေႃႉႁႅမ်ယူႇၵူႈဝၼ်းၼၼ်ႉ မၼ်းၸင်ႇဝူၼ်ႉဝႃႈ တေမီးၽွၼ်းလီသင်လႃႇ တႃႇမီးဢသၢၵ်ႈသိုပ်ႇယူႇပၼ်ၶဝ်ပေႃႉႁႅမ် တႃႇၵႂႃႇတၢႆသေလႃႈ တေသဵင်ႈဝူတ်ႈၵၢမ်ႇတေႃႇၵၼ်ၼႆယူႇ။ မၼ်းၼၢင်းၵေႃႈ ႁွပ်ႇဢဝ်ဢုမ်ၼမ်ႉသေ မိူၼ်ၸိူင်ႉၼင်ႇဝႃႈ တေၵႂႃႇတၵ်းၼမ်ႉမႃးၸိူင်ႉၼၼ်။ ပေႃးဝႃႈမၼ်းၵႂႃႇႁွတ်ႈထိုင်ၵၢင်တၢင်းယဝ်ႉ မၼ်းၼၢင်းၵေႃႈ ဢဝ်ၸိူၵ်ႈဝိုတ်ႉၶိုၼ်ႈၵိင်ႇမႆႉၵႂႃႇသေ ဝူၼ်ႉဝႃႈတေၽႅၼ်ၶေႃးတၢႆၼႆယူႇ။ ယူႇၵမ်းၼိုင်ႈ မၼ်းၼၢင်းသမ်ႉဝၢႆႇႁၼ်ၺႃးၽြႃးပဵၼ်ၸဝ်ႈ ၼင်ႈယူႇတႂ်ႈတူၼ်ႈမႆႉႁိမ်းၸမ် ပဵၼ်မၼ်းၼၢင်းတေၽႅၼ်ၶေႃးတၢႆၼၼ်ႉ။ ပေႃးဝႃႈမၼ်းၼၢင်းႁၼ်ႁၢင်ႈၽြႃးပဵၼ်ၸဝ်ႈ ဢၼ်ႁၢင်ႈလီလိူဝ်သေၵူၼ်း ႁၢင်ႈလီလိူဝ်သေၽီယဝ်ႉၼႆ မၼ်းၼၢင်းၵေႃႈ သမ်ႉမီးၸႂ်ယိၼ်းၸူမ်းသေ ယုမ်ႇယမ်ၽြႃးပဵၼ်ၸဝ်ႈယဝ်ႉ သမ်ႉၶႂ်ႈထွမ်ႇတြႃး။ ၽြႃးပဵၼ်ၸဝ်ႈႁူႉၸႂ်မၼ်းၼၢင်းသေ ၸင်ႇႁွင်ႉမၼ်းၼၢင်းမႃးထွမ်ႇတြႃး။ သဵင်ႁေႃးတြႃးၽြႃးပဵၼ်ၸဝ်ႈၼႆႉ လီထွမ်ႇၼႃႇ။ မၼ်းၼၢင်းၵေႃႈ ထွမ်ႇတြႃးတီႈၽြႃးပဵၼ်ၸဝ်ႈသေ ဢဝ်ၶဝ်ႈဢူၵ်းၶဝ်ႈၸႂ်ယဝ်ႉ။ ပေႃးဝႃႈၽြႃးပဵၼ်ၸဝ်ႈႁေႃးတြႃးသုတ်းယဝ်ႉၼႆ မၼ်းၼၢင်းၵေႃႈ လႆႈပဵၼ်သေႃးတႃႇပၢၼ်ႇၵႂႃႇတီႈၼၼ်ႈၵမ်းလဵဝ်။ ပေႃးဝႃႈမၼ်းၼၢင်းပဵၼ်သေႃးတႃႇပၢၼ်ႇယဝ်ႉၼႆ ႁွႆးၸဵပ်းၶွင်မၼ်းၼၢင်းၼၼ်ႉၵေႃႈ ႁၢႆၵႂႃႇတီႈၼၼ်ႈၵမ်းလဵဝ်။ မၼ်းၼၢင်းၵေႃႈ မိူဝ်းတီႈႁိူၼ်းပုင်ႇၼႃးၶဝ်ၼၼ်ႉၶိုၼ်းသေ ပုင်ႇၼႃးႁၼ်မၼ်းၼၢင်းမီးၼႃႈသိုၼ်ႈသႂ် မိူၼ်ၸိူင်ႉၼင်ႇပဵၼ်ထႅင်ႈၵေႃႉၼိုင်ႈ ၸင်ႇထၢမ်မၼ်းၼၢင်းဝႃႈ ၵႂႃႇႁဵတ်းသင်မႃးၼႆ တီႈမၼ်းၼၢင်း။ မၼ်းၼၢင်းၵေႃႈ လၢတ်ႈၼႄလွင်ႈတၢင်းမၼ်းသေ ပုင်ႇၼႃးလႆႈႁူႉလွင်ႈတၢင်းမၼ်းယဝ်ႉၵေႃႈ ယိၼ်းၸူမ်းၸွမ်း သႃႇထု ဢၼုမေႃးတၼႃႇ ၸင်ႇႁွင်ႉဢဝ်လုၵ်ႈပႂ်ႉမၼ်းၼၼ်ႉမႃးသေ လၢတ်ႈၼႄဝႃႈ တေဢဝ်ၼႆႉၵႂႃႇ ယႃႇပေႁဵတ်းႁၢႆႉၼၢင်းလတ်ႉသုမႃႇလႃႇထႅင်ႈ ပေႃးဢမ်ႇၼၼ် တေပဵၼ်တၢင်းၽိတ်း လႄႈ ႁႂ်ႈႁဵတ်းတူဝ်လီတေႃႇၼၢင်းလတ်ႉသုမႃႇလႃႇလီလီၼႆယူႇ။ လႄႈ ၼႂ်ၼၼ်ႉ ပုင်ႇၼႃးၵေႃႈ လႆႈမိူဝ်းၽိတ်ႈပၢင်းၽြႃးပဵၼ်ၸဝ်ႈ မိူဝ်းသုင်းသွမ်းတီႈႁိူၼ်းၶဝ်ၼၼ်ႉ။ ပုင်ႇၼႃးၼၼ်ႉၵေႃႈ လႆႈဢဝ်ၶဝ်ႈၽၵ်းဢၼ်လီဢၼ်ဝၢၼ် ဢၼ်ႁွမ်မႃးလွင်းသွမ်းတီႈၽြႃးပဵၼ်ၸဝ်ႈ။ ပေႃးဝႃႈၽြႃးပဵၼ်ၸဝ်ႈသုင်းသွမ်းယဝ်ႉၵေႃႈ ဢၼုမေႃးတၼႃႇသေ ၽြႃးပဵၼ်ၸဝ်ႈၵေႃႈ ၸင်ႇလၢတ်ႈၼႄ ဝူတ်ႈၵၢမ်ႇၼၢင်းလတ်ႉသုမႃႇလႃႇ လႄႈ လုၵ်ႈပႂ်ႉပုင်ႇၼႃးၼၼ်ႉဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ဢၼ်ပဵၼ်လုၵ်ႈပႂ်ႉပုင်ႇၼႃးၼႆႉသမ်ႉ လႆႈၵိူတ်ႇပဵၼ်ၵူၼ်းၸႂ်ႉသေ ဢၼ်ပဵၼ်ၼၢင်းလတ်ႉသုမႃႇလႃႇၼႆႉသမ်ႉ လႆႈၵိူတ်ႇပဵၼ်ၸဝ်ႈၼၢႆး။ ၸၢတ်ႈၼၼ်ႉ ၼၢင်းလတ်ႉသုမႃႇလႃႇၼႆႉသမ်ႉ လႆႈပေႉၵိၼ်ၵူၼ်းၸႂ်ႉၶဝ်ၼႃႇ ၸၼ်ဢဝ်ၶူၼ်ႁူဝ်ၶွင်ၵူၼ်းၸႂ်ႉၶဝ်ၼၼ်ႉသေ မႃးပေႃႉႁႅမ် သမ်ႉပေႃးဢမ်ႇမီးၸႂ်ဢီးလူသေဢိတ်း။ ဢၼ်ပဵၼ်ၵူၼ်းၸႂ်ႉၶဝ်ၼၼ်ႉ လႆႈၶၢမ်ႇတၢင်းၶၢၼ်ၸႂ်တႄႉတႄႉဝႃႈဝႃႈ။ ဢၼ်ပဵၼ်ၵူၼ်းၸႂ်ႉၼၢင်းလတ်ႉသုမႃႇလႃႇၶဝ် ၸၢတ်ႈၼၼ်ႉ ၸင်ႇလႆႈၼႅတ်ႈၶတ်းၸႂ်ႁဵတ်းၵၢၼ်တၢင်းလီ လွင်းသွမ်းတီႈၸဝ်ႈရႁၢၼ်းၶဝ်သေ မၼ်းၼၢင်းသမ်ႉ ယွၼ်းသူးၵေႃႈဝႃႈ ၵိၼ်ၵေႃႈၸႂ်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈၶႃႈၼၢင်းလႆႈၵိူတ်ႇပဵၼ်ၸဝ်ႈၼၢႆးၶွင်ၼၢင်းလတ်ႉသုမႃႇလႃႇသေၵမ်းၼႆယူႇ။ လႄႈ ၽွၼ်းလီဢၼ်မၼ်းၼၢင်းလႆႈယွၼ်းသူးဝႆႉၸၢတ်ႈၼၼ်ႉ ႁဵတ်းႁႂ်ႈမၼ်းၼၢင်းလႆႈမႃးၵိူတ်ႇပဵၼ်လုၵ်ႈပႂ်ႉပုင်ႇၼႃးသေ မႃးပဵၼ်ၸဝ်ႈၼၢႆးၼၢင်းလတ်ႉသုမႃႇလႃႇၸၢတ်ႈၼႆႉ။ ၼၢင်းလတ်ႉသုမႃႇလႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ သမ်ႉလႆႈပဵၼ်ၸဝ်ႈၼၢႆး ယွၼ်ႉပေႉၵိၼ်ၵူၼ်းၸႂ်ႉၼႃႇလႄႈ ထိုင်မႃးၸၢတ်ႈၼႆႉ သမ်ႉလႆႈမႃးပဵၼ်ၵူၼ်းၸႂ်ႉသေ ထုၵ်ႇပေႉၵိၼ်ၶိုၼ်း။ ၽြႃးပဵၼ်ၸဝ်ႈၵေႃႈ လၢတ်ႈၼႄၶဝ်တင်းသွင်ၵေႃႉသေဝႃႈ ႁႂ်ႈၵိုတ်းလိုဝ်ႈလွင်ႈသွမ်းတွပ်ႇတႅၼ်းၶိုၼ်းတီႈၵၼ်။ ၽြႃးပဵၼ်ၸဝ်ႈႁေႃးတြႃးပၼ်ၶဝ်ထွမ်ႇသေ ၶဝ်ၵေႃႈဢွၼ်ၵၼ်ထွမ်ႇတြႃးၽြႃးပဵၼ်ၸဝ်ႈ။ ဢၼ်ပဵၼ်ပုင်ႇၼႃးၼၼ်ႉၵေႃႈ ဝူၼ်ႉထိုင်ၶိုၼ်းၵုင်ႇမုၼ်ၼၢင်းလၢတ်ႉသုမႃႇလႃႇ ဢၼ်ႁဵတ်းႁႂ်ႈလႆႈထွမ်ႇငိၼ်းတြႃးၽြႃးပဵၼ်ၸဝ်ႈၼႆသေ ၸင်ႇလႆႈယုၵ်ႉယွင်ႈဢဝ်ၼၢင်းလၢတ်ႉသုမႃႇလႃႇ ဝႆႉပဵၼ်မိူၼ်ၸိူင်ႉၼင်ႇလုၵ်ႈယိင်းမၼ်းသေ ယူႇၵႂႃႇၼႂ်းႁိူၼ်းၶဝ်ၼၼ်ႉ မူၼ်ႈမူၼ်ႈသိူဝ်းသိူဝ်း တေႃႇတေႃႇသုတ်းပၢၼ်မၼ်းၼၢင်း။ ဢၼ်ပဵၼ်လုၵ်ႈပႂ်ႉၶဝ်ၼၼ်ႉၵေႃႈ မီးၸႂ်မဵတ်ႉတႃႇတေႃႇၼၢင်းလၢတ်ႉသုမႃႇလႃႇမႃးသေ ဢမ်ႇႁဵတ်းႁၢႆႉတေႃႇၼၢင်းလၢတ်ႉသုမႃႇလႃႇထႅင်ႈသေပွၵ်ႈၼႆယူႇယဝ်ႉ။ ဝူတ်ႈၵၢမ်ႇဢၼ်ဝႃႈၼၼ်ႉ မၼ်းလီၵူဝ် ထိုင်တေဢမ်ႇႁၼ်တူဝ်မၼ်းၵေႃႈ ၵႃႈလႆႈၶၢမ်ႇယဝ်ႉ။ ယွၼ်ႉၸိူင်ႉၼၼ်သေ သူၸႂ်လမ်တေႃႇၽႂ်သေဢမ်ႇဝႃႈ ယႃႇပေၵႂႃႇၵိၼ်ၶဝ်လႃးလႃး။ ဝၼ်းမိူဝ်းၼႃႈၼၼ်ႉ ၵူဝ်သူလႆႈၵႂႃႇၸွမ်းတွပ်ႇတႅၼ်းၶိုၼ်းၵၼ် ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈ မိူၼ်ၸိူင်ႉၼင်ႇပိုၼ်းဢၼ်ၶႃႈလႆႈလၢတ်ႈၼႄမႃးၼႆႉ။ ၶႃႈဝူၼ်ႉဝႃႈ ပိုၼ်းၼၢင်းလၢတ်ႉသုမႃႇလႃႇ ဢၼ်ၶႃႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပဵၼ်ၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် မႂ်ႇသုင်ၶႃႈ။